မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈၼႃႇ။ တွၼ်ႈထီႉၼိုင်ႈၼႆႉၶႃႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် မႄႈလဵၵ်း လူၵ်ႈလုမ်ႈၾႃႉ ႁဵတ်းၼႆၶႃႈၼႃႇ။ ႁဝ်းၶႃႈတေမႃးႁပ်ႉထွမ်ႇတူၺ်းဝႃႈ မၼ်းတေမီးလွင်ႈတိူဝ်ႉၶိုၵ်ႉဢီႈသင်ၸိူင်ႉႁိုဝ်ၽွင်ႈ ပေႃးယဝ်ႉၵေႃႈ ပိုၼ်ႉတီႈလႂ်ၶႃႈလႃႇ တီႈဢၼ်တေၸၢင်ႈတူၺ်းလႆႈၼႆၼေႃႈ။ ယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈသမ်ႉၼႆ မိူင်ႁိၼ်ၵူၼ်ႇပင်းၶႃႈ ၼႆႉၵေႃႈမီးလွင်ႈတုမ်ႉတိူဝ်ႉတေႃႇၵူၼ်းႁိမ်းႁွမ်းၼၼ်ႉ တင်းၼမ် ႁဵတ်းၸိူင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇ NOAA ၶဝ်လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ႁႂ်ႈလႆႈပၵ်းတႃတူၺ်း လူမ်းလႅင်ႉလူင် မႄႈလဵၵ်း လူၵ်ႈၼႆၼေႃႈ။ တၢင်းႁႅင်းမၼ်းၼႆႉတႄႉၵေႃႈ တေထိုင်ၸၼ်ႉ G4 ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇႁွင်ႈၵၢၼ် ဢၼ်ၶူၼ်ႉၶႂႃႉလႄႈ ပၵ်းတႃတူၺ်း ဢႃႇၵႃႇသ ၵၢင်ႁၢဝ်လႄႈ သမုတ်ႉတရႃႇ NOAA လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် မႄႈလဵၵ်း လူၵ်ႈလုမ်ႈၾႃႉ ႁၢဝ်ႈႁႅင်းၼႆၶႃႈဢေႃႈ။ တေႁဵတ်းႁႂ်ႈၼိူဝ်ၼႃႈၾႃႉမိူင်းဢမေႇရိၵႃႇ မၢင်ပွတ်းတွၼ်ႈၼႆႉ တူၺ်းႁၼ်လႆႈဝႃႈ ႁဵတ်းၸိူင်ႉၼႆၶႃႈ။ ပိူင်ပဵၼ်ၼႆႉသမ်ႉၼႆ မၼ်းတေပဵၼ်ၼႂ်းဝၼ်းထီႉ 1 တေႃႇပေႃးႁွတ်ႈထိုင်ဝၼ်းထီႉ 3 လိူၼ်ထူၼ်ႈ 6 ပီ 2025 ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ လုၵ်ႈတႃဝၼ်းၶႃႈၼႃႇ လႆႈပွႆႇဢွၵ်ႇသၢၼ်ဢၼ်မီးၸိုဝ်ႈဝႃႈ ၶူဝ်ႇရူဝ်ႇၼႃႇ ဢမ်ႇၼၼ် တီႈႁွင်ႉၵၼ်ဝႃႈ CME မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 5 ပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁဵတ်းႁႂ်ႈသၢၼ်ဢၼ်ၼႆႉၼႆႉၶႃႈၼႃႇ ဢွၵ်ႇၶၢဝ်းတၢင်းမႃးႁွတ်ႈထိုင်လုၵ်ႈလုမ်ႈၾႃႉ မိူဝ်ႈၽွင်းၵၢင်ၶမ်ႈၶွင်ဝၼ်းထီႉ 1 လိူၼ်ထူၼ်ႈထီႉ 6 ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ မၼ်းတေၸၢင်ႈႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် မႄႈလဵၵ်း လူၵ်ႈလုမ်ႈၾႃႉ ၸၼ်ႉမၢႆ တီႈ G4 G4 ၼႂ်းဝၼ်းထီႉ 2 လႄႈ ၼႂ်းဝၼ်းထီႉ 3 ၼႆၶႃႈဢေႃႈ။ ပေႃးဝႃႈဝၼ်းထီႉ 3 ၼႆႉတႄႉၵေႃႈ မၼ်းတေၵေႃႈယွမ်းၵႂႃႇ တေပဵၼ်ၸၼ်ႉ G1 လႄႈ G2 ဝႃႈႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ G1 G2 တေႃႇပေႃးထိုင် G5 ၼႆႉ မၼ်းမီးလွင်ႈႁၢဝ်ႈႁႅင်းဢီႈသင်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ G1 ဢမ်ႇၼၼ်ၵေႃႈ ႁွင်ႉဝႃႈ G1 မၢႆထီႉၼိုင်ႈၼႆလႄႈၼေႃႈ ႁဝ်းဝႃႈ ထီႉၼိုင်ႈတႄႉၵေႃႈ မၼ်းၵေႃႈတေဢမ်ႇပေႃးႁၢဝ်ႈႁႅင်းၵႃႈႁိုဝ်။ ၽွၼ်းတုမ်ႉယွၼ်ႈမၼ်းၼႆႉတႄႉၵေႃႈၼႆ မၼ်းတေၸၢင်ႈတုမ်ႉယွၼ်ႈတေႃႇလွင်ႈႁဵတ်းၵၢၼ်ၶွင်လၢဝ်ထဵမ် ဢိတ်းဢွတ်း ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ လၢဝ်ထဵမ်လၢဝ်ပွမ်ၼေႃႈ ဢၼ်ပိူၼ်ႈၸႂ်ႉ မိူၼ်ၸိူင်ႉၼင်ႇဝႃႈ လႅင်းၼႅတ်ႉ လႅင်းၾူၼ်း ဝႃႈလႅင်းဢၼ်ထီႇဝီႇ ဝႃႈႁၢင်ႈဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မၢႆထီႉသွင်ၶႃႈ G2 ၶႃႈ ၼႆႉၵေႃႈ သမ်ႉႁၢဝ်ႈႁႅင်းပၢၼ်ၵၢင်။ ၽွၼ်းတုမ်ႉယွၼ်ႈမၼ်းၼၼ်ႉသမ်ႉၼႆ တေၸၢင်ႈတုမ်ႉယွၼ်ႈတိူဝ်ႉၶိုၵ်ႉတေႃႇၾႆးၾႃႉ ၼႂ်းပိုၼ်ႉတီႈမၢင်တီႈ ပေႃးယဝ်ႉၵေႃႈ လႅင်းၼေႃႈ လႅင်းမိူၼ်ၸိူင်ႉဝႃႈ သၼ်ယၢၼ်းၵၢၼ်တိတ်းတေႃႇၵပ်းသိုပ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ။ ၵမ်းၼႆႉ မၢႆထီႉသၢမ်ၶႃႈ ဢၼ်ၼႆႉသမ်ႉႁၢဝ်ႈႁႅင်းၶႃႈၼေႃႈ။ ၽွၼ်းတုမ်ႉယွၼ်ႈမၼ်းၼႆႉသမ်ႉၼႆ မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ဢၼ်ပဵၼ်လၢဝ်ပွမ် လၢဝ်ထဵမ် ၸူဝ်ႇတူႉ ယဝ်ႉၵေႃႈ လွင်ႈႁဵတ်းၵၢၼ်ဝႃႈ လွင်ႈႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်သူင်ႇသၼ်ယၢၼ်းလႅင်း ဝႃႈႁၢင်ႈဝႃႈႁဵတ်းၸိူင်ႉၼႆၼၼ်ႉၼေႃႈၶႃႈ ပီႈၼွင်ႉႁဝ်းၶႃႈၼႃႇ။ ၵမ်းၼႆႉ မၢႆထီႉသီႇၼႆႉသမ်ႉ တေလႆႈဝႃႈႁၢဝ်ႈႁႅင်းတိူဝ်းႁႅင်းမႃး။ ၽွၼ်းတုမ်ႉယွၼ်ႈမၼ်းၼႆႉတႄႉၵေႃႈ တေတိူဝ်ႉၶိုၵ်ႉသတ်ႉတဝႃႇမၢင်မဵဝ်း တီႈဢၼ်ၸႂ်ႉ ၶဝ်ႁွင်ႉဝႃႈ မႄႈလဵၵ်းၼႆႉ ၼႂ်းတွၼ်ႈၶွင်ၵၢၼ်ၵႂႃႇတႂ်ႈမိူင်းၼိူဝ် ဝႃႈသင်ဝႃႈၸိူဝ်းၼႆႉၼေႃႈ မိူၼ်ၸိူင်ႉၼင်ႇဝႃႈ ၼူၵ်ႉပၢင်ႇလၢႆႇ တဝ်ႇပၢင်ႇလၢႆႇၶဝ် ႁဵတ်းၼႆ တေႁဵတ်းႁႂ်ႈၶဝ်ၵႂၢင် ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမၼ်းမီးလွင်ႈတိူဝ်ႉၶိုၵ်ႉလႅင်း ဝႃႈသၼ်ယၢၼ်း ဝႃႈၼိူဝ်ဢႃႇၵႃႇသၵၢင်ႁၢဝ် ႁဵတ်းၸိူင်ႉၼႆ ၶဝ်လႆႈၵေႃႈဢမ်ႇႁူႉ တေလႆႈၵႂႃႇသၢႆႉၵႂႃႇၶႂႃ ၵႂႃႇၼႃႈၵႂႃႇလင်ႁေၵေႃႈ ႁဵတ်းႁႂ်ႈၶဝ်ၼၼ်ႉၵႂၢင် ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ မၼ်းၼႆၵေႃႈ တေမီးလွင်ႈၽွၼ်းတုမ်ႉယွၼ်ႈပႃး ၵဵဝ်ႇၵပ်းလူၺ်ႈလွင်ႈ မိူၼ်ၸိူင်ႉဝႃႈ ၵၢၼ်လႅင်းၼႅတ်ႉ လႅင်းဢၼ်ၵၢၼ်ၵပ်းသိုပ်ႇၵပ်းသၢၼ်ၼႆႉ တေၸၢင်ႈတိူဝ်ႉၶိုၵ်ႉဢီးယွတ်ႈ ယဝ်ႉၵေႃႈ လွင်ႈၾႆးၾႃႉ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ၼႆႉတႄႉၵေႃႈ ပဵၼ်မၢင်ပိုၼ်ႉတီႈၵူၺ်းၶႃႈၼႃႇ ဢမ်ႇၸႂ်ႈဝႃႈ ၵူႈတီႈတီႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၢႆထီႉႁႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၸၼ်ႉတီႈႁၢဝ်ႈႁႅင်းတီႈသုတ်းၶႃႈ။ ၽွၼ်းတုမ်ႉယွၼ်ႈမၼ်းၼၼ်ႉသမ်ႉၼႆ မၼ်းတေၸၢင်ႈႁဵတ်းႁႂ်ႈ ၶူင်သၢင်ႈပိုၼ်ႉထၢၼ်ၾႆးၾႃႉ ၸိူဝ်းၼႆႉ တေတိူဝ်ႉၶိုၵ်ႉႁႅင်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းတေၸၢင်ႈမီးလွင်ႈတိူဝ်ႉၶိုၵ်ႉတေႃႇ မေႃႈၾႆး မေႃႈဢၼ်သူင်ႇႁႅင်းၾႆး ဝႃႈၸိူဝ်းၼႆႉ လူႉၵွႆၼမ် ထိုင်တီႈႁဵတ်းႁႂ်ႈၾႆးၾႃႉလပ်းမွတ်ႇလႆႈ ႁဵတ်းၼႆၼႃႇ။ ယဝ်ႉၵေႃႈ လွင်ႈၵပ်းသိုပ်ႇၵပ်းသၢၼ်ၵၼ် ဢမ်ႇဝႃႈတေပဵၼ်ဢွမ်ႇလူမ်း ဝႃႈၾူၼ်း ဝႃႈသင်ဝႃႈၸိူဝ်းၼႆႉၵေႃႈ ၸၢင်ႈၵိုတ်းၸၢင်ႈႁၢင်ႈလႆႈ ႁဵတ်းၼႆ။ ဢၼ်ၼႆႉပဵၼ်မၢႆထီႉႁႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ မၼ်းဢမ်ႇထိုင်ၶၼ်ႈၸၼ်ႉထီႉႁႃႈ 5 ၶႃႈၼႃႇ မၼ်းထိုင်ၸၼ်ႉထီႉ 4 ၵူၺ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပေႃးမႃးထၢမ်ဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ မၼ်းတေမီးလွင်ႈတိူဝ်ႉၶိူၵ်ႈတေႃႇႁဝ်းၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၶႂ်ႈတွပ်ႇဝႃႈ လႅပ်ႈတေဢမ်ႇပေႃးမီးလွင်ႈတိူဝ်ႉၶိူၵ်ႈဢီႈသင်ၶႃႈယဝ်ႉၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇတီႈၼႂ်းမိူင်းတႆးဝႃႈ မိူင်းထႆးဝႃႈ မိူင်းႁူမ်ႈတုမ်ဝႃႈ ၼႂ်းပွတ်းတွၼ်ႈၵုၼ်ဢေးသျႃးၶႃႈၵႂႃႇၼေႃႈၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈယူႇတီႈဢမေႇရိၵႃးတႄႉၵေႃႈ ဝႃႈတေၸၢင်ႈႁၼ်သၢႆႁိူဝ်ႈလႅင်းၼႆႉလႆႈယူႇၼႆၶႃႈၼႃႇ။ ၵေႃႈႁၼ်ပီႈၼွင်ႉၼိဝ်းယွၵ်ႉၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ ၶမ်ႈၶိုၼ်းဝၼ်းထီႉ 1 ၼႆၶႃႈၼႃႇ ၵူၼ်းတီႈၼိဝ်းယွၵ်ႉၼႆႉၼႃႇ သင်ဝႃႈၶႂ်ႈႁၼ်သၢႆႁိူဝ်ႈလႅင်းတၢင်းၼိူဝ်ၼႆၶႃႈၼေႃႈ ဢၼ်လုၵ်ႉမႃးတီႈလုမ်းလႅင်ႉလူင်မႄႈလဵၵ်ႉ ၸၼ်ႉမၢႆထီႉ 4 G4 ပေႃးဝႃႈၼႆၸိုင်ၵေႃႈ ၵႂႃႇတူၺ်းလႆႈၼႆၶႃႈဝႃႈၼႃႇ။ ၵႂႃႇတူၺ်းလႆႈတီႈလႂ်လႃႇၼႆ ၵႂႃႇတူၺ်းလႆႈတီႈဢၼ်လပ်းသိင်ႇသိင်ႇ ဢၼ်ယူႇၵႆဝၢၼ်ႈၵႆဝဵင်းဢိတ်းၼိုင်ႈ ၶၢဝ်းယၢမ်းတႄႉၵေႃႈ 10 မူင်းတေႃႇထိုင်တီ 2 ၸိူဝ်းၼႆႉ တေႁၼ်လီၸိူင်ႉၼႆၼႃႇၼေႃႈ။ ပေႃးဝႃႈမၼ်းၽွင်းၶၢဝ်းၼၼ်ႉၵေႃႈ မၼ်းပဵၼ်ၵၢင်ၶိုၼ်း လိုၵ်ႉႁႅင်းၼႃႇယဝ်ႉႁဵတ်းၼႆၼႃႇ။ ပေႃးဝႃႈဢဝ်တႃတူၺ်းယူဝ်းယူဝ်းတႄႉ လႅပ်ႈတေဢမ်ႇႁၼ်လီဝႃႈၼႆသေတႃႉ သင်ဝႃႈဢဝ်ၾူၼ်းထၢႆႇဝႃႈ သင်ဝႃႈၸိူင်ႉၼႆၵေႃႈ လႅပ်ႈတေတိူဝ်းႁၼ်လီယူႇ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ ႁၢင်ႈႁႅၼ်းႁႄ ဢုပ်ႇဢူဝ်းၵၼ်ႁႄ ၶိၼ်းၵၼ်ႁႄ တေၵႂႃႇတူၺ်းယူႇယဝ်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈ ၸူဝ်းၵၼ်ၵႂႃႇတူၺ်း မိူၼ်ၸိူင်ႉဝႃႈ ၶွပ်ႇဝဵင်း ဢမ်ႇပေႃးၸမ်ပေႃးၵႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၼိုင်ႈၶႃႈၼႃႇ လုၵ်ႉတီႈၼႆႈႁႄလႄႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ လိၼ်ၵူၼ်ႇလိၼ်ပင်း မၢၵ်ႇႁိၼ်ၵူၼ်ႇပင်းၼႆၵေႃႈ ၵႆႉႁၼ်မီးၶၢဝ်ႇငၢဝ်းဢွၵ်ႇမႃးၶႃႈၼႃႇ။ မိူင်ႁိၼ်ၵူၼ်ႇပင်းၶႃႈ မီးၵူၼ်းလူႉသဵင်ႈသၢႆၸႂ် 14 ၵေႃႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 6 ပီ 2025 မိူဝ်ႈဝႃးၼႆႉၵူၺ်းၶႃႈ ယူႇတီႈႁွင်ႈၵၢၼ်ၶၢဝ်ႇ AP လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူင်သၽႃႇဝ ဢၼ်မီးဝႆႉယူႇတီႈၼႂ်းၸႄႈတွၼ်ႈၶျဝႃး တၢင်းပွတ်းတွၼ်ႈတူၵ်းၶွင်မိူင်းဢိၼ်းတူဝ်းၼီးသျႃးၶႃႈ ၵူၼ်ႇပင်းလူင်းမႃးတဵင်သႂ်ႇၵူၼ်းႁဵတ်းၵၢၼ်ႁိမ်းႁွမ်းတီႈၼၼ်ႈ မိူဝ်ႈဝၼ်းသုၵ်းတီႈပူၼ်ႉမႃးၼၼ်ႉႁႅဝ်ၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵမ်းသိုဝ်ႈတီႈၼၼ်ႈၼႆႉ 10 ၵေႃႉၶႃႈ။ ပေႃးယဝ်ႉၵေႃႈ ႁၢႆလၢႆထႅင်ႈႁူၵ်းၵေႃႉ ႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ၼႂ်းပိုၼ်ႉတီႈၵေႃႈလၢတ်ႈဝႃႈ မိူင်ၼႂ်းပိုၼ်ႉတီႈတီႈၼၼ်ႈၼၼ်ႉၼႆၶႃႈၼႃႇ ႁဵတ်းႁႂ်ႈၵူၼ်းဢၼ်ၶၢင်ႉၶမ်ယူႇတီႈတၢင်းၼႂ်းမၼ်းၼႆႉၵေႃႈ ပဵၼ် 10 ပၢႆၸိူဝ်းၼႆႉလူးၵွၼ်ႇၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၶတ်းၸႂ်ၸွႆႈထႅမ်ၼေႃႈ ယဝ်ႉၵေႃႈ ဢဝ်ၵူၼ်းတီႈဢၼ်မၢတ်ႇၸဵပ်းၸိူဝ်းၼႆႉၼႆႉ ႁိပ်ႈၼႅတ်ႈသူင်ႇၵႂႃႇတီႈႁူင်းယႃ ဝႃႈႁဵတ်းၼႆၶႃႈဢေႃႈ။ မိူဝ်ႈၵၢင်ၸဝ်ႉၶွင်ဝၼ်းထီႉ 31 လိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉၶႃႈၼႃႇ တၢင်းၾၢႆႇ AP ၶႃႈၼေႃႈ သိုဝ်ႇၶၢဝ်ႇ AP ၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇၽိူမ်ႉတိူမ်းထႅင်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်ပဵၼ်ၵႂႃႇ 14 ၵေႃႉ ၵူၼ်းမၢတ်ႇၸဵပ်းႁၢဝ်ႈႁႅင်းၼႆႉသမ်ႉမီးႁႃႈၵေႃႉၼႆၶႃႈၼေႃႈ။ ၵူၼ်းမၢတ်ႇၸဵပ်းႁၢဝ်ႈႁႅင်းၼၼ်ႉတႄႉၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ယူႇတီႈၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈၼၼ်ႉၼႆႉ ၶဝ်ၼႆႉၵေႃႈလၢတ်ႈဝႃႈ ၶဝ်လႆႈသင်ႇႁႂ်ႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶႃႈၼေႃႈ လၢႆပႃႈလၢႆၾၢႆႇၼႆႉ လူင်းပိုၼ်ႉတီႈ ၸွႆႈၸွႆႈထႅမ်ထႅမ် ၵူၼ်းတီႈဢၼ်ႁူပ်ႉထူပ်းၽေးၼႂ်းပွၵ်ႈၵမ်းၼႆႉသေ လိူဝ်သေၼၼ်ႉၼႆႉၵေႃႈ ၶဝ်ၼႆႉၵေႃႈ ႁႂ်ႈပိၵ်ႉဢၼ်မိူင်ဢၼ်မီးဝႆႉယူႇတီႈႁိမ်းႁွမ်းၸိူဝ်းၼၼ်ႉထႅင်ႈသီႇတီႈ ႁဵတ်းၼႆၼႃႇ ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈ ဢသၢၵ်ႈလႄႈသၢႆၸႂ်ၵူၼ်းဝၢၼ်ႈၵူၼ်းမိူင်း ႁူမ်ႈပႃးထိုင် ၼင်ႇႁိုဝ်တေဢမ်ႇပဵၼ်ၵၢၼ်ႁဵတ်းႁၢႆႉတေႃႇသၽႃႇဝသိင်ႇဝႅတ်ႉလွမ်ႉၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းမႃးတူၺ်း ဢၼ်မိူဝ်ႈလဵဝ်ၼႆႉ ၽေးသၽႃႇဝၵေႃႈ ၶႂ်ႈမႃးႁႅင်းဝႆႉၶႃႈၼေႃႈ ပီႈၼွင်ႉၶႃႈ။ တွၼ်ႈတႃႇၽႂ်လႂ်တီႈယူႇႁိမ်းၾင်ႇၼမ်ႉ ယူႇႁိမ်းတိၼ်လွႆလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိၵၼ်ၵူႈၵေႃႉၶႃႈၼႃႇ။ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။